ၸၢင်ႈလူႉၸိူင်ႉႁိုဝ်လႃႇၼႆ ၼႂ်းၸႂ်ယိူင်းဢၢၼ်းတႄႉဝႃႈ ဢၢၼ်းၶႂ်ႈလႆႈၵုသူဝ်ႇႁေလူႇ ဢၢၼ်းၶႂ်ႈလႆႈသင်ႁေလူႇ။ ႁဝ်းပၢင်းၸဝ်ႈၶဝ်မႃးသုင်းသွမ်းတီႈႁိူၼ်းၼႆႁေၵွၼ်ႇလႄႈ ႁဝ်းၵၢပ်ႈသွမ်းတီႈႁိူၼ်း မိူဝ်ႈႁဝ်းပၢင်းတႄႉ ႁဝ်းၶႂ်ႈလႆႈပႃးၼႆႁေပၢင်း ၵူၺ်းၵႃႈဝႃႈ ၸဝ်ႈပႃးဢၼ်ႁဝ်းၶႂ်ႈလႆႈၼၼ်ႉ သမ်ႉဢမ်ႇတၼ်းႁေ ႁႅမ်ၵႂႃႇတၢင်ႇတၢင်းဢဝ်ၵမ်းၼႆႉ ႁူဝ်း ပဵၼ်ပႃးၼႆႉဢဝ်လႃႇ ပုပ်ႉပၸေႇတၼႃႇ ပႆႇလူႇပေႃးလူႉဢဝ်ၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးပဵၼ်ၼၼ် ၽွၼ်းလီၸွင်ႇတေယႂ်ႇ ယႂ်ႇၵူၺ်း။ တႄႇဝႃႈ ယႃႇပေပၼ်လူႉ လူႇပုၵ်ႉၵူဝ်ႇၵေႃႉလႂ် ပႃးလႂ် ၸဝ်ႈလႂ်ၵေႃႈယဝ်ႉ ပေႃးႁဝ်းမီးၸေႇတၼႃႇသၢမ်ပႃးတဵမ်ထူၼ်ႈၼႆ ၽွၼ်းလီမၼ်းၸွင်ႇတေယွမ်း ယွမ်းၵူၺ်း ၸွင်ႇၸႂ်ႈဢမ်ႇၸႂ်ႈ ၸွင်ႇပွင်ႇၸႂ်။ ၵမ်းၼႆႉ မိူဝ်ႈႁဝ်းတိုၵ်ႉလူႇတိုၵ်ႉတၢၼ်းယူႇၼၼ်ႉၼႆၵေႃႈ ၸေႇတၼႃႇႁဝ်းမၼ်းမေႃၸၢင်ႈလူႉၸိူင်ႉႁိုဝ်။ ဢလူဝ်းဢိူၺ်း ႁဝ်းၵၼ်ႈႁဵတ်းဝႆႉ တင်းဝၼ်းတင်းၼႂ် တင်းၶမ်ႈတင်းၶိုၼ်း ၸဝ်ႈၶဝ်မႃးသုမ်းပၼ်ဢိတ်းၵူၺ်းဝႃႈ ၵုသူဝ်ႇမၼ်းလႆႈသင်ယူႇ ၼႆၼႃႇ။ မိူဝ်ႈၽွင်းႁဝ်းၵၢပ်ႈလူႇၵၢပ်ႈတၢၼ်းၼၼ်ႉၵေႃႈ ၸွင်ႇမေႃလူႉ ယႃႇပေပၼ်လူႉ ၸဝ်ႈၶဝ်သုမ်းၼိုင်ႈၵမ်းၵေႃႈ ၵုသူဝ်ႇမၼ်းၸွင်ႇလႆႈႁႃႉ ဢမ်ႇလႆႈႁႃႉ။ ပေႃးၸေႇတၼႃႇႁဝ်းဢမ်ႇယွမ်းၼႆ သုမ်းပၼ်ၼိုင်ႈၸေႃႉၵူၺ်းၵေႃႈ ၵုသူဝ်ႇမၼ်းႁဝ်းလႆႈတဵမ်တဵမ်ထူၼ်ႈထူၼ်ႈၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ဢပရၸေႇတၼႃႇ မၢႆသၢမ်ၼႆႉၵေႃႈ ယႃႇပေပၼ်လူႉ။ ႁဵတ်းႁိုဝ်ၸၢင်ႈလူႉလႃႇ။ ဢူဝ်း ႁဝ်းၵၼ်ႈႁဵတ်းဝႆႉ တင်းႁိုင်တင်းႁိုင် တင်းဝၼ်းတင်းဝၼ်း ပဵၼ် 2-3 ဝၼ်း တႃႇတေၵၢပ်ႈသွမ်းၼႆႉ ထိုင်မၼ်းၸဝ်ႈမႃးႁေႃးပၼ်ႁဝ်းၵေႃႈ မႃးႁေႃးႁီးႁေႃးႁႄးႁေ 15 မိၼိတ်ႉ ပေႃးယဝ်ႉဝႃႈ တမ်ႉၵိုင်ႇတၢင်းႁဝ်းႁိူဝ်ႉၼႆ။ ပေႃးပဵၼ်ၸိူင်ႉၼႆၵေႃႈ ဢပရၸေႇတၼႃႇ ၸွင်ႇၸၢင်ႈလူႉႁႃႉ ဢမ်ႇၸၢင်ႈလူႉဝႃႈ။ တႄႇဝႃႈ ႁဝ်းလူႇတၢၼ်းမိူဝ်ႈလႂ် ႁဝ်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ်ၵေႃႈယဝ်ႉ ၽြႃးပဵၼ်ၸဝ်ႈဝႃႈ ပေႃးၸေႇတၼႃႇသၢမ်ပႃးဢမ်ႇလူႉ ပေႃးၼႆ ၽွၼ်းလီမၼ်းၵေႃႈ တေပၼ်ႁဝ်းတဵမ်ထူၼ်ႈ။ ပေႃးဝႃႈ ၸေႇတၼႃႇႁဝ်းသေဢၼ်ဢၼ်လူႉၼႆၵေႃႈ မၼ်းမိူၼ်ပၢၼ်ၵူၼ်းႁဝ်းသၢမ်ပၢၼ်။ ပၢၼ်ၵူၼ်းႁဝ်းလၢႆပၢၼ် သၢမ်ပၢၼ်။ ပထမဝယ တႄႇဢဝ်မိူဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၸဝ်ႈၵျေးၸူးမႃး တေႃႇပေႃးႁွတ်ႈထိုင် 25 ၼႆႉပိူၼ်ႈႁွင်ႉဝႃႈ ပထမဝယ ပထမဢယွႆႇ ပၢၼ်ၼိုင်ႈ။ ပေႃးဝႃႈ ၸေႇတၼႃႇမၢႆၼိုင်ႈဢမ်ႇလူႉၼႆ ႁဝ်းၵိူတ်ႇမႃးၵေႃႈ မႃးၺႃးတီႈၵူၼ်းမၢၵ်ႈၵူၼ်းမီးၵမ်းသိုဝ်ႈဝႃႈၼႆ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ပေႃးၸေႇတၼႃႇလူႉ ၸွင်ႇတေၺႃးတီႈၵူၼ်းမီး ၺႃး။ ၵမ်းၼႆႉ ၸေႇတၼႃႇမၢႆသွင်ႁဝ်းၵေႃႈဢမ်ႇလူႉၼႆ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယဝ်ႉ ထိုင်ဝႃႈ 25 ၶိုၼ်ႈၼိူဝ်ၵႂႃႇ ၶူဝ်းၶွင်ဢုၵ်ႉၸႃႇႁဝ်းၼႆႉ ဢမ်ႇယုပ်ႈဢမ်ႇယွမ်း ၶိုၼ်းႁဵတ်းၵေႃႈ ႁဵတ်းငၢႆႈ ၵႃႉငၢႆႈၶၢႆသုၼ်ႇ ၶိုၼ်းတိူဝ်းမၢၵ်ႈမီးမႃးထႅင်ႈ။